မႂ်ႇသုင်ၶႃႈ ပီႈၼွင်ႉၼွင်ႉပီႈၶဝ် ၶမ်ႈၶိုၼ်းၼႆႉ ၽွင်းၶၢဝ်းယၢမ်း 20 นาฬิกา 53 ၼႂ်းမိူင်းထႆး မိူင်းတႆးၵေႃႈ တေပဵၼ်ၶၢဝ်းယၢမ်းမွၵ်ႈ 7 မူင်းပၢႆပၢႆၼႃႇ ပေႃးဝႃႈမိူင်းထႆးမၼ်းတေၽႂ်ၵႂႃႇ။ ဢဝ် ႁဵတ်းၸိူင်ႉၼႆၶႃႈ ဝၼ်းထီႉ 2 ယဝ်ႉ မိူဝ်ႈၼႆႉ သိင်ႇလိူၼ်ၵေႃႈ သိင်ႇၸႂ်ပူၼ်ႉၵႂႃႇယဝ်ႉၼေႃႈ၊ သိင်ႇလိူၼ် သိင်ႇၸႂ်ပူၼ်ႉၵႂႃႇယဝ်ႉ။ ဝၼ်းထီႉ 2 6 လိူၼ် 2021၊ 2021 ၵေႃႈ မိူဝ်ႈယၢမ်းႁဝ်းမီး ၾဵတ်ႉသ်ပုၵ်ႉ ၾဵတ်ႉလၢႆး ၵၢပ်ႈပၢၼ်ယၢမ်းမိူဝ်ႈလဵဝ်ၼႆႉ ပေႃးၶုၵ်းၸႂ်လႆႈၵၼ် တေလႆႈႁဵတ်းၸိူင်ႉႁိုဝ်ၼႆ တေလႆႈဢွၵ်ႇမႃးတူင်ႉတၵ်ႉ ထိုင်ၵၼ်ၼႂ်း ၾဵတ်ႉသ်ပုၵ်ႉ ဢွၼ်ႇလၢႆး မီးၶေႃႈၵႂၢမ်းၶႂ်ႈလၢတ်ႈၸိူင်ႉႁိုဝ်ၼႆ မၼ်းမီးၵူႈၵေႃႉ ပေႃးယင်းမီးႁူ တႃ လိၼ်ႉ ၽူႈလူမ် လူမ်းႁၢႆၸႂ် ထၢတ်ႈသီႇပိူင်သီႇပႃး တဵမ်ထူၼ်ႈၼႆတႄႉ တေမီးလူမ်းၶႂ်ႈဢုပ်ႇ လူမ်းၶႂ်ႈတၢၼ်ႇ လူမ်းၶႂ်ႈလၢတ်ႈ မၼ်းတေမီးၵၼ်ၵူႈၵေႃႉ။ ၵူၺ်းၵႃႈဝႃႈ တေလႆႈလၢတ်ႈၸိူင်ႉႁိုဝ် တေႁဵတ်းၸိူင်ႉႁိုဝ်ၵေႃႈ ႁႂ်ႈပဵၼ်ပုၼ်ႈၽွၼ်းတူဝ်ၸဝ်ႈၵဝ်ႇလႄႈသင် ပုၼ်ႈၽွၼ်းၵူၼ်းတင်းၼမ်ၼၼ်ႉလႄႈသင် ပုၼ်ႈၽွၼ်းၸိူဝ်ႉၸၢတ်ႈ ၵၢၼ်ဝၢၼ်ႈၵၢၼ်မိူင်းၼၼ်ႉလႄႈသင် မိူဝ်ႈမၼ်းထိုင်ၶိင်ႇၶႃႈၶၢဝ်းယၢမ်း လူဝ်ႇလႆႈဢွၵ်ႇ လူဝ်ႇလႆႈလၢတ်ႈ ႁႂ်ႈမၼ်းပဵၼ်ပုၼ်ႈတႃႇၵူၼ်းတင်းၼမ်။ ႁဝ်းပဵၼ်လိူဝ်ႈလၢတ်ႈၸိူဝ်ႉၸၢတ်ႈသင်ၼႆၵႂႃႇ၊ ႁဝ်းပဵၼ်လိူဝ်ႈလၢတ်ႈၸိူဝ်ႉၸၢတ်ႈၸိူဝ်ႉၶိူဝ်းငိူၼ်ႈတႆး၊ ႁဝ်းပဵၼ်ၸၢဝ်းၶိူဝ်းသင်၊ ၵူၼ်းၸၢဝ်းၶိူဝ်းတီႈယူႇၼႂ်းၽႅၼ်ႇလိၼ် ၼမ်ႉလိၼ်ႁိၼ်ၽႃ ၼႂ်းမိူင်းတႆးၼၼ်ႉၼႆသင် ၵေႃႈပဵၼ်ၵူၼ်းၸၢဝ်းၶိူဝ်းတႆး ပိူၼ်ႈႁွင်ႉဝႃႈ။ ပေႃးႁဝ်းယူႇၼႂ်းၽႅၼ်ႇလိၼ်ထႆး ၽႅၼ်ႇလိၼ်ဢမေႇရိၵႃႇ ၽႅၼ်ႇလိၼ်ယီႇပုၼ်ႇ ႁဝ်းၵေႃႈပဵၼ်ၵူၼ်းၸၢဝ်းၶိူဝ်းပိူၼ်ႈၵူၺ်း။ ၵူၺ်းၵႃႈ ၼႂ်းမိူင်းတႆးၼႆႉ ၽႂ် ပေႃးယင်းႁူတႃလမ်ၼမ် ယူႇၼႂ်းၽႅၼ်ႇလိၼ်မိူင်းတႆး တေလႆႈႁွင်ႉဝႃႈႁိုဝ် ဢၼ်မၢၼ်ႇမႅၼ်ႈမၼ်းၼၼ်ႉ ဢၼ်ထုၵ်ႇမႅၼ်ႈမၼ်းၼၼ်ႉ တေလႆႈႁွင်ႉဝႃႈ ပဵၼ်ၵူၼ်းၸၢဝ်းၶိူဝ်းတႆးၵူၺ်း။ ႁဝ်းယူႇႁူမ်ႈမႆႉႁူမ်ႈမိုဝ်းၵၼ် ယူႇၼႂ်းၼမ်ႉလိၼ်ၾႃၵၼ်။ မိူဝ်ႈၼႆႉတႄႉၵေႃႈ တေပိုတ်ႇႁူဝ်ၶေႃႈ တေလၢတ်ႈၵႂႃႇ တူင်ႉတၵ်ႉၵၼ်ၵႂႃႇ လွႆးလွႆးလႄႈ ႁူဝ်ၶေႃႈၼၼ်ႉ တေယူႇယူႇႁႂ်ႈတင်ႈမႃးၵူၺ်း။ ၵေႃႈတေဢၢၼ်ႇၶွမ်းမႅၼ်ႉပီႈၼွင်ႉႁဝ်းၶဝ်၊ ပေႃးၶွမ်းမႅၼ်ႉပီႈၼွင်ႉႁဝ်းၶဝ် ၶဝ်ႈမႃးမိူဝ်ႈလႂ်ၼႆၵေႃႈ ႁဝ်းတေတွပ်ႇၵႂႃႇ ႁဝ်းတေလၢတ်ႈၵႂႃႇ။ မၼ်းမိူၼ်ၸိူင်ႉဝႃႈ ႁဝ်းသပၢႆး သပၢႆး သပၢႆး ဝႆႉၸႂ်လီလီ ၶႂ်ႈဢုပ်ႇၶႂ်ႈတူင်ႉတၵ်ႉၵၼ်ၵႂႃႇ ႁဝ်းဝႃႈၼႆ။ မႂ်ႇသုင်ၶႃႈ မႂ်ႇသုင်ၶႃႈ ပီႈၼွင်ႉၼွင်ႉပီႈႁဝ်းၶဝ် မီးၵႂၢမ်းၼႂ်းၵၢင်ၸႂ်ၸိူင်ႉႁိုဝ် ယွၼ်းတူင်ႉတၵ်ႉမႃးဢုပ်ႇထိုင်လႆႈ။ မိူဝ်ႈလဵဝ်ၼႆႉ ယၢမ်းၼႆႉ ၶိင်ႇၼႆႉ ယၢမ်းၼႆႉ ဢၼ်ႁဝ်းၵေႃႈတေဢွၵ်ႇလၢႆးၵၢၼ်ထူဝ်ႇႁႅင်းလူင် တေၶႂ်ႈတူင်ႉၶႂ်ႈတၵ်ႉပီႈၼွင်ႉၶဝ်ၼၼ်ႉ ႁဝ်းၸၢႆးလၢဝ်ၶမ်း ထူဝ်ႇႁႅင်းလူင် ၼႂ်းလၢႆးၵၢၼ်ထူဝ်ႇႁႅင်းလူင် တူင်ႉတၵ်ႉပီႈၼွင်ႉၼွင်ႉပီႈႁဝ်းၶဝ် ၸူဝ်ႈလူမ်းႁၢႆၸႂ်ယင်းမီးယင်းယူႇ ဢႃႇယုဢမ်ႇထိုင် 100 ဢႃႇယုဢမ်ႇထိုင် 200 မိူဝ်ႈၽွင်းဢသၢၵ်ႈႁဝ်း ဢႃႇယုႁဝ်းထိုင်ၶၼၢတ်ႇၼႆႉ ႁဝ်းတူင်ႉတၵ်ႉၵၼ်ၼႆၵႂႃႇ။ မႂ်ႇသုင် ၵေႃႉဢွၼ်တၢင်း ၶဝ်ႈမႃးတူၺ်း ယူႇလီၵိၼ်ဝၢၼ် ၵၢၼ်ငၢၼ်းၵေႃႈလီ လီႁိုဝ်ဢမ်ႇလီႁိုဝ်ၵေႃႈ ဢၼ်ၼႆႉတႄႉၵေႃႈ တေၶႂ်ႈႁူႉၵၼ်ယူႇၵူၺ်း။ ၽႂ်ၽႂ်ၵေႃႈ ၵၢၼ်ငၢၼ်းၵေႃႈ တေမီးမၢင်ႇ ဢမ်ႇမီးမၢင်ႇ မီးၽွင်ႈ ဢမ်ႇမီးၽွင်ႈ။ တေတင်ႈႁူဝ်ၶေႃႈသင်ဢေႃႈ ၶမ်ႈၼႆႉၼႆၼႃႇ မၼ်းမိူၼ်ၸိူင်ႉဝႃႈ မၼ်းတေလႆႈမီးႁူဝ်ၶေႃႈၼႃႇၼေႃႈ။ ႁူဝ်ၶေႃႈမၼ်းတႄႉၵေႃႈ ႁဝ်းၸၢႆးလၢဝ်ၶမ်း ၶႂ်ႈတူင်ႉတၵ်ႉထိုင်ပီႈၼွင်ႉ ပေႃးႁဝ်းမီး ၾဵတ်ႉသ်ပုၵ်ႉ ဢွၼ်ႇလၢႆးၼႆႉ မိူဝ်ႈလဵဝ်ၼႆႉ ၼႆၵႂႃႇႁဝ်းဝႃႈၼႆႉ ၶႂ်ႈတင်ႈႁူဝ်ၶေႃႈဝႆႉဝႃႈ မိူဝ်ႈလဵဝ်ၼႆႉ ဢုၼ်ႇဢုၼ်ႇ မႆႈမႆႈ ၼႂ်းမိူင်းတႆး ဢုၼ်ႇဢုၼ်ႇမႆႈမႆႈ ၼႂ်းမိူင်းတႆးၼႆႉၵေႃႈ ပွင်ႇၸႂ်ယူႇၼေႃႈ။ ႁူဝ်ၶေႃႈမၼ်း ဢုၼ်ႇဢုၼ်ႇမႆႈမႆႈ ၼႂ်းမိူင်းတႆးၼႆႉၵႂႃႇ ႁဝ်းဝႃႈၼႆႉ။ ပေႃးၼၼ်ၵေႃႈ တင်ႈဢႃႈ ႁူဝ်ၶေႃႈမၼ်း ဢုၼ်ႇဢုၼ်ႇမႆႈမႆႈ ၼႂ်းမိူင်းတႆး။ ၼမ်ႉၵတ်းၼၼ်ႉ မၼ်းၵတ်းဝႆႉယူႇယဝ်ႉ။ ၼမ်ႉမႆႈၼၼ်ႉ ၽႂ်ႁဵတ်းပၼ်ႁႂ်ႈမၼ်းမႆႈၼႆ ဢၼ်ၼၼ်ႉၵႂႃႇ ႁဝ်းဝႃႈၼႆႉ ဢုၼ်ႇဢုၼ်ႇမႆႈမႆႈဢေႃႈ ၼႆဝႃႈ ၼႂ်းမိူင်းတႆးၼႆႉ ဢုၼ်ႇဢုၼ်ႇမႆႈမႆႈဢေႃႈ။ ၼႂ်းမိူင်းတႆး ယၢမ်းမိူဝ်ႈလဵဝ်ၼႆႉ မၼ်းမိူၼ်ၸိူင်ႉၼင်ႇဝႃႈ ၼမ်ႉၵတ်းၵတ်းတႆးႁဝ်းၼၼ်ႉၼႃႇ မၼ်းၵတ်းငႅၼ်းငႅၼ်း ၵတ်းၵတ်းၸိုၼ်ႈၸိုၼ်ႈၸၢင်ႇၸၢင်ႇ ၼင်ႇထၢင်ႇႁၢင်ႈၵၢင်ၸႂ်တႆးၼၼ်ႉၼႃႇ မၼ်းၵတ်းၵတ်းငႅၼ်းငႅၼ်းဝႃႈ။ ၵူၺ်းၵႃႈဝႃႈ ထိုင်မႃးယၢမ်းမိူဝ်ႈလဵဝ်ၼႆႉ သူၸဝ်ႈလႄႈသင် ႁဝ်းလႄႈသင် ဢူၺ်းၵေႃႉႁဝ်းၶဝ်ၼၼ်ႉလႄႈသင် ႁူႉတၼ်းၶၢဝ်ႇၵၼ်ယူႇ ၽႂ်မၼ်း ဢၼ်ဝႃႈၼၼ်ႉ ၶႃႈယုမ်ႇယမ်။ ၵွပ်ႈပိူဝ်ႈဝႃႈ သူၸဝ်ႈၵေႃႈမီးၾဵတ်ႉသ်ပုၵ်ႉမိူၼ်ၶႃႈ၊ ၶႃႈၵေႃႈမီးၾဵတ်ႉသ်ပုၵ်ႉမိူၼ်သူၼၼ်ႉၼေႃႈ၊ ႁဝ်းမီးၾဵတ်ႉသ်ပုၵ်ႉမိူၼ်ၵၼ်။ ၵူၺ်းၵႃႈဝႃႈ တေယူႇတီႈသူၸဝ်ႈ လႄႈႁဝ်းၼၼ်ႉၵူၺ်း၊ ၵေႃႉလႂ်ၵေႃႉၼိုင်ႈၼၼ်ႉၵူၺ်း။ ပေႃးယင်းယူႇၼႂ်းၼမ်ႉလိၼ်ႁိၼ်ၽႃ ၼႂ်းၼႃႈလိၼ် ၼမ်ႉလိၼ်ႁိၼ်ၽႃ ၼႂ်းမိူင်းတႆးၼႆႉ ႁူဝ်ၸႂ်သူၸဝ်ႈၼၼ်ႉ ၼမ်ႉၸႂ်သူၸဝ်ႈၼၼ်ႉ ပဵၵ်ႉသမ်ႉဝႃႈ သူၸဝ်ႈ ၵိူတ်ႇၼႂ်းမိူင်းတႆးယဝ်ႉ ယၢၼ်ဝၢၼ်ႈယၢၼ်မိူင်း မႃးယူႇဝၢၼ်ႈပိူၼ်ႈမိူင်းမၼ်းၼၼ်ႉၼႆသင် သၢႆမၼ်းတတ်းၵႂႃႇမိူဝ်ႈၵႆႈၼႆႉ ပီႈၼွင်ႉတၢင်းမိူင်း ပီႈၼွင်ႉတႆး ဢၼ်ယူႇသဝ်းၼႂ်းၸိုင်ႈမိူင်းၶႄႇ ၼႂ်းၸိုင်ႈမိူင်းၶႄႇၼၼ်ႉ ပွတ်းတွၼ်ႈလိၼ်ၼၼ်ႉ သမ်ႉပဵၼ်မိူင်းထုင်ႉမၢဝ်း ပဵၼ်မိူင်းမၢဝ်း။ မိူဝ်ႈၵႆႈသၢႆတတ်းၵႂႃႇၵမ်းၼိုင်ႈၼႃႇ ပီႈၼွင်ႉတၢင်းမိူင်းထုင်ႉမၢဝ်း ဢႃႇၼႃႇၸၵ်ႉမိူင်းမၢဝ်းၼႆႉ မၼ်းယႂ်ႇၶႃႈ။ ၵူၺ်းၵႃႈ ပဵၼ်ပီႈၼွင်ႉတၢင်းမိူင်းထုင်ႉမၢဝ်း ယူႇၼႂ်းပွတ်းတွၼ်ႈလိၼ်မိူင်းၶႄႇ ထူဝ်းမႃး လႆႈလပ်းၵႂႃႇၵမ်းၼိုင်ႈ။ ဢေႃႈၶႃႈ တေၶိုၼ်းသိုပ်ႇလၢတ်ႈတီႈတေႃႇၵႂႃႇထႅင်ႈ။ ပီႈၼွင်ႉ ၼွင်ႉပီႈ ၸၢႆးယိင်း ယိင်းၸၢႆးတင်းလၢႆ ၵၢပ်ႈပၢၼ်ယၢမ်းမိူဝ်ႈလဵဝ်ၼႆႉ သူၸဝ်ႈၵေႃႈမီးၾဵတ်ႉသ်ပုၵ်ႉဢွၼ်ႇလၢႆး၊ ႁဝ်းၶႃႈၵေႃႈမီးၾဵတ်ႉသ်ပုၵ်ႉဢွၼ်ႇလၢႆး။ ၵူၺ်းၵႃႈဝႃႈ ၾဵတ်ႉသ်ပုၵ်ႉဢွၼ်ႇလၢႆးသူၸဝ်ႈၼၼ်ႉ တင်းဢၼ်ႁဝ်းၶႃႈမီးလႄႈ တင်းသူၸဝ်ႈမီးၼၼ်ႉ လုၵ်ႉသေလႆႈၵႂႃႇဝၼ်းတႃႇမိူဝ်းၼႃႈ ႁဝ်းၵေႃႈပဵၼ်ၸၢႆးလဝ်ႈၶမ်း တေတိုၵ်းသူၼ်း ႁႂ်ႈဢူၺ်းၵေႃႉဢူၺ်းသႄႈႁဝ်းၶဝ်ၼၼ်ႉ မီးၾဵတ်ႉသ်ပုၵ်ႉဢွၼ်ႇလၢႆး တႅမ်ႈလိၵ်ႈတႆးဢမ်ႇလႆႈ၊ မၢင်ၵေႃႉၾွၼ်ႉတႆးဢမ်ႇမီး၊ မၢင်ၵေႃႉၾွၼ်ႉလိၵ်ႈမၢၼ်ႈၵူၺ်း၊ မၢင်ၵေႃႉဢမ်ႇမီးၾွၼ်ႉတႆး၊ မၢင်ၵေႃႉမီးၾွၼ်ႉထႆး ဢမ်ႇမီးၾွၼ်ႉတႆး၊ ၸိူဝ်းၼႆႉႁဝ်းပွင်ႇၸႂ်ၵၼ်။ ၵူၺ်းၵႃႈဝႃႈ ႁူဝ်ၸႂ်ပဵၼ်တႆးၼိူဝ်ႉလိူတ်ႈ ၸိူဝ်ႉငိူၼ်ႈၶႆႈသၢင် ၸိူဝ်ႉငိူၼ်ႈၶိူဝ်းတႆးတႆးၼၼ်ႉ သူၸဝ်ႈၶႂ်ႈၵႂႃႇယူႇဝၢၼ်ႈၼႂ်းမိူင်းလႂ်ၵေႃႈယဝ်ႉ၊ ၶႂ်ႈမီးဝၢၼ်ႈၼႂ်းမိူင်းလႂ်ၵေႃႈယဝ်ႉ၊ ၶႂ်ႈမၢၵ်ႈမီးလီပဵၼ် ငိုၼ်းၶမ်းလူၼ်ႉၾႃႉလူၼ်ႉလိၼ်ၵေႃႈယဝ်ႉ၊ ဢၼ်သူၸဝ်ႈတေလႆႈဢွၵ်ႇမႃးၼႃႈၾဵတ်ႉသ်ပုၵ်ႉၽႂ်မၼ်းၼၼ်ႉ လုၵ်ႉသေလႆႈၵႂႃႇ တင်ႈတႄႇၶမ်ႈၼႆႉၵႂႃႇ ဝၼ်းထီႉ 2 ၼႆႉၵႂႃႇ။ မိူဝ်ႈလဵဝ် ယၢမ်းၼႆႉ မိူင်းတႆးဢုၼ်ႇဢုၼ်ႇ မႆႈမႆႈ ၵတ်းၵတ်း ၼၢဝ်ၼၢဝ် လူဝ်ႇၵိၼ်ယၢင်ႇၼၼ်ၼႃႇ။ ၶၢဝ်ႇငၢဝ်းဢွၵ်ႇယူႇ ဝၼ်းဝၼ်းၶိုၼ်းၶိုၼ်းၼႆႉ လွင်ႈတႆးႁဝ်း ၸုမ်းယိပ်းၵွင်ႈၵၢင်ႇ သိုၵ်းတႆးတႆးႁဝ်း ပေႃးတေလၢတ်ႈၸိုဝ်ႈ တူၵ်းၸိုဝ်ႈၼႆၵေႃႈလႆႈ၊ RCSS၊ SSA၊ SSPP၊ SSP၊ SSA၊ လွင်ႈဢၼ်ဝႃႈ ၸုမ်းတႆး သိုၵ်းတႆးႁဝ်း မီးယူႇသွင်သၢမ်ၸုမ်းၼႆႉ မိူင်းလႃးၼႆႉတႄႉၵေႃႈ ပႆႇမီးၸိုဝ်ႈသဵင်သင်။ မိူဝ်ႈလဵဝ်ၼႆႉ ဢၼ်ၶၢဝ်ႇငၢဝ်းၼႂ်းမိူင်းတႆးႁဝ်းၶႃႈၼႆႉ မီးလွင်ႈတုမ်ႉတိူဝ်ႉ လွင်ႈဢမ်ႇၶဝ်ႈၸႂ်ၵၼ်ၼၼ်ႉ ႁဝ်းၶႃႈ ပေႃႈမႄႈၵူၼ်းမိူင်း ဢမ်ႇႁူႉလႆႈ ၼင်ႇၸႂ်ၶဝ်ၸဝ်ႈ သွင်မူႇသွင်ၸုမ်း RCSS၊ SSA၊ SSPP၊ SSA သွင်မူႇသွင်ၸုမ်းၼႆႉ ဢမ်ႇၸႂ်ႈၽႂ် ပဵၼ်ၸုမ်းသိုၵ်း ၵေႃႇတင်ႈၵွပ်ႇၵူႈ ဢဝ်ဝၢၼ်ႈဢဝ်မိူင်း ႁႄႉၵင်ႈပေႃႈမႄႈၵူၼ်းမိူင်း ဢဝ်ႁူဝ်ၸႂ်ၼႃႈဢူၵ်းတမ်ႇတိူင်း တေႁဵတ်းလႅၵ်ႈလၢႆႈလူဢသၢၵ်ႈ ႁဵတ်းတွၼ်ႈတႃႇပေႃႈမႄႈၵူၼ်းမိူင်းတင်းၼၼ်ႉ။ ၵူၺ်းၵႃႈဝႃႈ ယူႇယူႇ ၶၢဝ်ႇငၢဝ်းမိူဝ်ႈလဵဝ်ၼႆႉ ယူႇယူႇ ပၢင်တိုၵ်းပိုတ်ႇၵၼ်ၼၼ်ႉ ဢမ်ႇၸႂ်ႈပိုတ်ႇၸူးၽႂ်၊ ယူႇယူႇ ႁဝ်းတႆးၼင်ႇၵၼ် ၼႂ်းၽွင်းၶၢဝ်းယၢမ်းပီၼႆႉ ပေႃးပဵၼ်လၢႆပွၵ်ႈလၢႆႁူၼ် ပေႃးပဵၼ်လၢႆပွၵ်ႈလၢႆၶႃႈ တွၼ်ႈတႃႇလွင်ႈတႆးတႆး ဢမ်ႇပွင်ႇၸႂ်ၼိူဝ်ၵၼ်ႁေ ၵဝ်ဢမ်ႇပွင်ႇၸႂ်မႂ်း မႂ်းဢမ်ႇပွင်ႇၸႂ်ၵဝ်ၼၼ်ႉ တီႈတႄႉၼႆႉ လွင်ႈပွင်ႇၸႂ်တႆးႁဝ်းၼႆႉ မၼ်းပေႃးႁူႉၵၼ်ယူႇယဝ်ႉ။ ၼိုင်ႈ ႁဝ်းတေလႆႈပွင်ႇၸႂ်ၵၼ်ၸိူင်ႉႁိုဝ်ၼႆ ယိူင်းဢၢၼ်းႁဝ်းမီးၸိူင်ႉႁိုဝ်ၼႆ ႁဝ်းပေႃးတေလႆႈႁူႉဝႃႈ လွင်ႈၼၼ်ႉယူႇယဝ်ႉ။ ၵွပ်ႈသင်သမ်ႉဝႃႈ ဢမ်ႇပွင်ႇၸႂ်ၵၼ်ၼႆ ဢၼ်ၼႆႉ ႁဝ်းၵေႃႈၵၢင်ႈတႄႉတႄႉ ႁဝ်းၵေႃႈၵၢင်ႈတႄႉတႄႉၶႃႈ။ သမ်ႉဝႃႈ ဢမ်ႇပွင်ႇၸႂ်ၵဝ် ဢမ်ႇပွင်ႇၸႂ်မႂ်း မႂ်းဢမ်ႇပွင်ႇၸႂ်ၵဝ် ႁဝ်းၵူၼ်းမိူင်းသမ်ႉ တေႁိုဝ်ပွင်ႇၸႂ်သူၸဝ်ႈ ယိပ်းၵွင်ႈၵၢင်ႇႁေ ၵွင်ႈၵၢင်ႇဢၼ်သူၸဝ်ႈယိပ်းၼၼ်ႉ လၼ်ႇၼႃႇ တၢင်းလႂ်တၢင်းလႂ်ၵေႃႈတၢႆဢႃႈ ပေႃးထုၵ်ႇ ၵေႃႉမီးသၢႆၸႂ်ၼၼ်ႉ လၼ်ႇၶိုၼ်ႈၾႃႉ လၼ်ႇသႂ်ႇၼူၵ်ႉသႂ်ႇၼူ ၼူၵ်ႉၼူၵေႃႈတၢႆ လၼ်ႇသႂ်ႇၵူၼ်း ၵူၼ်းၵေႃႈတၢႆ ဢၼ်ၼႆႉဢမ်ႇႁူႉသူၸဝ်ႈ ၵမ်ၵွင်ႈၵမ်ၵၢင်ႇၶႃႈယဝ်ႉ။ လွင်ႈၼႆႉ ႁဝ်းၵေႃႈၶႂ်ႈပဵၼ်ပၢၵ်ႇပဵၼ်သဵင် ၵေႃႉၼိုင်ႈ ဢမ်ႇၸႂ်ႈသႄႉသွမ်းသူၸဝ်ႈ ဢမ်ႇၸႂ်ႈသႄႉသွမ်းသူၸဝ်ႈ မီးမဵတ်ႉတႃႇၵရုၼႃႇ ပၢၵ်ႇဝႃႇၸႃႇၶွင်ႁဝ်းၼႆႉ ဢမ်ႇၶႂ်ႈလၢတ်ႈတုမ်ႉတိူဝ်ႉသူၸဝ်ႈ ဢမ်ႇၶႂ်ႈလၢတ်ႈႁႂ်ႈသူၸဝ်ႈၸဵပ်းၸႂ် ဢမ်ႇၶႂ်ႈလၢတ်ႈႁႂ်ႈသူၸဝ်ႈမွင်ၸႂ် ဢမ်ႇၶႂ်ႈလၢတ်ႈႁႂ်ႈသူၸဝ်ႈသဝ်ႈၸႂ် ၶႂ်ႈလၢတ်ႈႁႂ်ႈသူၸဝ်ႈမီးႁႅင်းၸႂ် တႃႇတေယူႇပူၼ်ႉလွတ်ႈၵႂႃႇလႆႈဝၼ်းမိူဝ်းၼႃႈ တႃႇႁႂ်ႈသူၸဝ်ႈလၢႆမူႇလၢႆၸုမ်း သွင်မူႇသွင်ၸုမ်း မၢႆမၼ်ႈပၼ်ႇၵႅၼ်ႇၵၼ်ဝႆႉ ၸပ်းမိုဝ်းၵွင်ႉသွၵ်ႇၵွင်ႉၶႅၼ်ၵၼ်ဝႆႉၼႆႉ ႁဝ်းၶႃႈလူဝ်ႇၸိူင်ႉၼႆၵူၺ်း။ ႁူႁဝ်းၶႃႈၼႆႉ ဢမ်ႇတေဢမ်ႇလႆႈမဝ်မဝ်ၼႃႇ။ ပေႃးႁူႁဝ်းမဝ်ၼႆ ၵမ်းၼႆႉ ႁဝ်းတေၵႂႃႇထွမ်ႇပိူၼ်ႈၼႃႇ။ ၵူၼ်းႁဝ်းၼႆႉ ဢမ်ႇထွမ်ႇႁဝ်းၼင်ႇၵၼ်ၼႃႇ။ ပေႃးၵႂႃႇထွမ်ႇပိူၼ်ႈဢဝ်ၼႆ တေပဵၼ်ႁိုဝ်ၼႃႇ။ မုၵ်ႉၾႆးၶဝ်ႈႁိူၼ်းၼၼ်ႉဝႃႈၼၼ်ႉၼႃႇ။ ၵႂၢမ်းတၢင်းၼွၵ်ႈမႃးသူၼ်းတၢင်းၼႂ်း၊ ၵႂႃႇဢဝ်ၾႆးတၢင်းၼွၵ်ႈမႃးသုမ်ၼႂ်းႁိူၼ်းၼႂ်းတၢင်းၼႂ်းႁႃႉ။ ဢဝ်ၼမ်ႉတၢင်းၼွၵ်ႈမႃးႁူတ်းတၢင်းၼႂ်း ဢမ်ႇၸႂ်ႈလူးၼႄႈ၊ လၢႆးတႆးတႆးႁဝ်းႁဵတ်းၼႄႈ။ ဢဝ်ၾႆးတၢင်းၼွၵ်ႈမႃးသုမ်သႂ်ႇတၢင်းၼႂ်းဢႃႈ။ ပေႃးဢဝ်ၾႆးမႃးတၢင်းၼွၵ်ႈမႃးသုမ်သႂ်ႇတၢင်းၼႂ်းၼႆၵေႃႈ တၢင်းၼႂ်းၵေႃႈ လွင်ႈၵတ်းလွင်ႈယဵၼ်ႁဝ်းၼႆႉ ဢမ်ႇမီးဢႃႈ၊ ၵေႃႈလူဝ်ႇပဵၼ်ဢၼ်မႆႈ၊ လူဝ်ႇပဵၼ်ဢၼ်လိူတ်ႇဢၼ်မႆႈ။ ဢေႃႈၶႃႈ ၶဝ်ႈမႃးထွမ်ႇလႆႈ၊ မီးပၢႆးဝူၼ်ႉၼႆၵေႃႈ တွပ်ႇမႃးလႆႈ၊ လၢတ်ႈၶွမ်းမဵၼ်ႉမႃး မိူဝ်ႈၶႃႈတိုၵ်ႉဢၢၼ်ႇ လၢတ်ႈမႃးလွင်ႈလႂ်ၼႆၵေႃႈ တင်ႈသတိ တင်ႈသတိ မၢၵ်ႇဢွၵ်းဢေႃႁေလႄႈ လၢတ်ႈမႃး ႁႂ်ႈမၼ်းပဵၼ်ပုၼ်ႈၽွၼ်းၵူၼ်းတင်းၼမ်၊ ႁႂ်ႈမၼ်းပဵၼ်ပုၼ်ႈၽွၼ်းတႃႇၸိူဝ်ႉၸၢတ်ႈဝၢၼ်ႈမိူင်း။ ယႃႇပေဝူၼ်ႉပွတ်းႁေလႄႈ ၶိတ်းပွတ်း၊ ဝူၼ်ႉႁႂ်ႈယၢဝ်းယၢဝ်း ဝူၼ်ႉႁႂ်ႈၵႆၵႆ။ ၾဵတ်ႉသ်ပုၵ်ႉ ဢွၼ်ႇလၢႆးၼႆႉ မၼ်းဢမ်ႇၸႂ်ႈတႃႇႁဝ်းတူဝ်ၸဝ်ႈၵဝ်ႇဝႆႉၵူႈဝၼ်းၼႆႉ။ လၢတ်ႈသင်ၵႂႃႇ ႁဵတ်းသင်ၵႂႃႇ မၼ်းထိုင်ၵႂႃႇလႆႈၵူႈတီႈၵူႈလႅၼ်။ ဢၼ်ၼႆႉ ၾၢင်ႉသတိၵၼ်၊ ၾၢင်ႉသတိၵၼ်။ ယႃႇပေၶႂ်ႈတႅမ်ႈၶႂ်ႈလၢတ်ႈ ဝႃႇၸႃႇလိၼ်ႉပၢတ်ႇၶေႃး၊ ယႃႇပေၶႂ်ႈတႅမ်ႈၶႂ်ႈလၢတ်ႈၼႆ မီးၵၢင်ၸႂ်ၶႂ်ႈတႅမ်ႈၶႂ်ႈလၢတ်ႈ ဢမ်ႇၵႃးလႆႈ ဢမ်ႇတႆႇတွင်းသင်ၼၼ်ႉ ဢမ်ႇတၼ်းဝူၼ်ႉသင်ၼၼ်ႉ ၽႂ်းၽႅဝ်။ ယႃႇပေၶႂ်ႈပဵၼ်ၵူၼ်းတိၼ်ၽႂ်းမိုဝ်းၽႂ်း။ တေတႅမ်ႈသင်မႃး ၼႃႈၾဵတ်ႉသ်ပုၵ်ႉ ဢွၼ်ႇလၢႆးၼႆႉ ၶတ်းၸႂ်လီလီ ဝူၼ်ႉလီလီတႅမ်ႈ ႁႂ်ႈမၼ်းပဵၼ်ပုၼ်ႈၽွၼ်းတႃႇၸိူဝ်ႉၸၢတ်ႈ ၽႃႇသႃႇ ၽိင်ႈထုင်း ဝၢၼ်ႈမိူင်း သႃႇသၼႃႇ ႁႂ်ႈမၼ်းၵဵဝ်ႇၵပ်းလွင်ႈၸိူဝ်းၼႆႉ။ တေၵႂႃႇတၢင်းပၢႆးမွၼ်းၼႆႉၵေႃႈ တႅမ်ႈလွင်ႈပၢႆးမွၼ်း ႁႂ်ႈမၼ်းၵႅၵ်ႉၵႅၵ်ႉၼႅၼ်ႈၼႅၼ်ႈ။ ဢမ်ႇၸႂ်ႈဝႃႈ ဢဝ်လွင်ႈမီးလွင်ႈဝူၼ်ႉ ၶႂ်ႈတွပ်ႇသင်ႁိုဝ်ၵေႃႈတွပ်ႇ ၶႂ်ႈတႅမ်ႈသင်ႁိုဝ်ၵေႃႈတႅမ်ႈၼႆ ယႃႇပေမီးၵၢၼ်ၸိူဝ်းၼႆႉ။ မၼ်းသုမ်းၶိင်ႇၶႃႈၶၢဝ်းယၢမ်းၵူၺ်း၊ သုမ်းၶၢဝ်းယၢမ်း။ ၸုမ်းၸွမ်းတီႈတႆးၵေႃႉတႆးသႄႈ တီႈၶဝ်ႈမႃးထွမ်ႇမႃးတူၺ်း၊ ၸုမ်းၸွမ်းတီႈတႆးၵေႃႉတႆးသႄႈ တီႈၶဝ်ႈတူၺ်းတီႈလင်၊ ၸုမ်းၸွမ်းတီႈတႆးၵေႃႉ တီႈလႂ်ယူႇတီႈလႂ်။ ႁဝ်းမီးၾဵတ်ႉသ်ပုၵ်ႉ ဢွၼ်ႇလၢႆးၼႆႉ လုၵ်ႉသေတၵႃႈ ႁဝ်းၸၢႆးလၢဝ်ၶမ်း ထူဝ်ႇႁႅင်းလူင် တိုၼ်းဝႃႈဝႆႉဝႃႈ ႁႂ်ႈႁဝ်းမီးပဵၼ်ပၢၵ်ႇပဵၼ်သဵင် ဢွၼ်ၵၼ်ဢွၵ်ႇမႃးတၢင်းၼႃႈၾဵတ်ႉသ်ပုၵ်ႉ ဢွၼ်ႇလၢႆး ၽႂ်ၽႂ်မၼ်းမၼ်း။ ပေႃးယင်းဝႃႈ လွင်ႈပႃႇတီႇတႆးၼႆႉ ႁဝ်းဢမ်ႇလၢတ်ႈထိုင်ဢဝ်ၵမ်းၼႆႉ ၵွပ်ႈပိူဝ်ႈဝႃႈ မၼ်းပူၼ်ႉၵႂႃႇယဝ်ႉ။ လွင်ႈပႃႇတီႇတႆးၵေႃႈ မိူဝ်ႈၵူႈပွၵ်ႈၵေႃႈ ပႃႇတီႇတႆးၵေႃႈ ၸိူင်ႉၼၼ်ၼႃႇ ၸိူင်ႉၼၼ် ၸိူင်ႉၼႆဢႃႈ။ ပႃႇတီႇတႆးပူၼ်ႉႁႄႉလႄႈ ၵမ်းၼႆႉ ၶၢမ်ႈပူၼ်ႉမၼ်းၵႂႃႇ။ ဢၼ်ႁဝ်းတေၶၢမ်ႈပႆႇလႆႈ မိူဝ်ႈလဵဝ်ၼႆႉ လွင်ႈဢၼ်ဝႃႈ သိုၵ်း တႆးတေႃႇတႆးဢႃႈ။ ၵဝ်ပဵၼ်မႁႃႇမိၵ်ႈမႂ်း မႂ်းပဵၼ်မႁႃႇမိၵ်ႈၵဝ် ၵဝ်ၵႂႃႇပွင်မႂ်း မႂ်းမႃးပွင်ၵဝ် ၵဝ်ၵႂႃႇယူႇတၢင်းၼၼ်ႈ ၸိူဝ်းၼႆႉ မၼ်းပဵၼ်လွင်ႈတီႈတွပ်ႇတူဝ်ႈထဵင်ယဝ်ႉၵၼ်ၵူၺ်း။ ၶေႃႈတီႈၶျတ်းၸဵၼ်မၼ်းတီႈသုတ်း ၶေႃႈတီႈတႅၵ်ႇလႅင်းတီႈသုတ်း ပေႃးယင်းဝႃႈ တႆးတေႃႇတႆး တိုၵ်းၵၼ် ၾၼ်းၵၼ် ယိုဝ်းၵၼ်ၼႆ မၼ်းၸိူင်ႉႁိုဝ်ၵေႃႈ မၼ်းဢမ်ႇပဵၼ်ပုၼ်ႈၽွၼ်းလီ တႃႇၸိူဝ်ႉၸၢတ်ႈၸိူဝ်ႉတႆးၼႆ။ ၵူၼ်းတႆးတင်းလၢႆ လုမ်ႇႁၢႆၸႂ်ယိင်းတင်းလၢႆ သင်ၶၸဝ်ႈတင်းလၢႆ တီႈမီးၾဵတ်ႉသ်ပုၵ်ႉ ဢွၼ်ႇလၢႆး တေလႆႈပဵၼ်ပၢၵ်ႇပဵၼ်သဵင် လိၵ်ႈလၢႆးပၢႆးပေႇ ၶေႃႈတႃႇတေ ႁႂ်ႈၶဝ်ၸဝ်ႈ သွင်မူႇသွင်ၸုမ်း သၢမ်မူႇသၢမ်ၸုမ်း ဢၼ်ပိူၼ်ႈၼၼ်ႉ ႁဝ်းဢမ်ႇပႆႇလၢတ်ႈဢႃႈ၊ ႁဝ်းဢမ်ႇလူဝ်ႇလၢတ်ႈထိုင်ဢႃႈ။ ၵႂႃႇႁွင်ႉၸၢဝ်းၶိူဝ်းပိူၼ်ႈမႃးတိုၵ်းႁဝ်း ၾၼ်းႁဝ်း ႁဝ်းဢမ်ႇလၢတ်ႈဢႃႈ။ ၸိူဝ်းၼၼ်ႉ ဢမ်ႇၶႂ်ႈလၢတ်ႈထိုင်ၵေႃႈလႆႈဢႃႈ။ ဢထိၵ ၼမ်ႇပႃႇဝၼ်း မၢႆၼိုင်ႈ ႁဝ်းတိုၼ်းတေလႆႈၶဝ်ႈၸႂ် မၢၵ်ႇတႃႁဝ်းသွင်ၸုမ်းၼႃႇ ႁဝ်းတိုၼ်းတေလႆႈပၵ်းတူၺ်းတႆးႁဝ်းၼင်ႇၵၼ်ၶိုၼ်းၵူၺ်း။ တႆးႁဝ်းႁဵတ်းၸိူင်ႉႁိုဝ် ၵမ်ႈၵွင်ႈၵမ်ႈၵၢင်ႇ ဝၢႆႇပၢၵ်ႇၵွင်ႈယိုဝ်းၵၼ်ယူႇၼႆႉ ႁိမ်ၵၼ်လွင်ႈၼႃႈတီႈၸိူဝ်းၼႆႉ မၼ်းဢမ်ႇမႃး ပဵၼ်လွင်ႈပုၼ်ႈၽွၼ်းလီသင် ၵၢၼ်ႁိမ်ၼႃႈတီႈၵၼ်ၼႆႉ။ ၽႂ်ၶႂ်ႈယူႇပွတ်းၸၢၼ်းမႃးယူႇ ၽႂ်ၶႂ်ႈယူႇပွတ်းႁွင်ႇၵႂႃႇယူႇ ပေႃးထၢၼ်ႈဝႃႈႁဝ်းႁူဝ်ၸႂ်ၵႂၢင်ႈလူၺ်ႈၵၼ်ၼႆႉၼႃႇ လၢတ်ႈသိုဝ်ႈသိုဝ်ႈ ပေႃးႁဝ်းဝႆႉႁူဝ်ၸႂ်ၵႂၢင်ႈၵႂၢင်ႈ မိူင်းတႆးၼႆႉ ႁဝ်းဢမ်ႇႁႂ်ႈသတရူႇယူႇ ပေႃးဝႃႈၵႂၢမ်းၶူဝ်းသိုဝ်ႈမႃးၼႆႉ ႁဝ်းလူဝ်ႇလႆႈဝႆႉပၼ် ၵူၼ်းတႆးပဵၼ်တႆး ယူႇၼႂ်းၸိူဝ်ႉၶိူဝ်းတႆး တင်းမူတ်းတင်းသဵင်ႈ ယူႇလႆႈၼႂ်းမိူင်းတႆး ၽႅၼ်ႇလိၼ်တႆးႁဝ်းၼႆႉ 30,000 ပၢႆ 6,000 မူတ်းၼႆႉ သတရူႇၼၼ်ႉ ဢမ်ႇသႅင်ႇယႃႇ ဢမ်ႇထိုၵ်းတေလႆႈယူႇၼႂ်းၽႅၼ်ႇလိၼ် ၼႃႈလိၼ်မိူင်းတႆး လဵဝ်လဵဝ် တလၢင်းလဵဝ် ဝႃးလဵဝ် ဢမ်ႇလူဝ်ႇလႆႈယူႇ။ ဢၼ်ၼႆႉ ႁဝ်းတႆးၼင်ႇၵၼ်ၼႆႉ ႁဝ်းၼင်ႇၵၼ် ႁဝ်းသမ်ႉတေဝႃႈပဵၼ်သတရူႇၵၼ်ႁႃႉၼႆ လွင်ႈၼႆႉ ၸႂ်ႈၸႂ်ႈၶႃႈ။ ဢၼ်ၶႃႈလၢတ်ႈၵၼ်ၼႆႉ ၶႃႈဢမ်ႇလႆႈသႄႉသွမ်းသူၸဝ်ႈ ၽၢႆႇလႂ်ၽၢႆႇၼိုင်ႈၼႃႇ၊ လၢတ်ႈသိုဝ်ႈသိုဝ်ႈၼႃႇ။ ၶႃႈၼႆႉ ပဵၼ်ၵူၼ်းၸိူင်ႉၼႆ ႁဝ်းၸၢႆးလႅဝ်ၶမ်း သူႇယင်းလူင်ၼႆႉ လၢတ်ႈသိုဝ်ႈသိုဝ်ႈ၊ ဢမ်ႇလႆႈသႄႉသွမ်းသူၸဝ်ႈၽၢႆႇၼၼ်ႉ ယွင်ႈၽၢႆႇၼႆႉ ယွင်ႈၽၢႆႇၼႆႉ ဢမ်ႇသႄႉသွမ်း၊ ဢမ်ႇလႆႈလၢင်းမၼ်းသင်မႃး။ လူဝ်ႇဢဝ်ၵၢင်ၸႂ်ၼႆႉ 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 လၢတ်ႈလွင်ႈမၢၼ်ႇမၢၼ်ႇမႅၼ်ႈမႅၼ်ႈၼႆႉၵူၺ်း။ သူၸဝ်ႈၵေႃႈ တေလႆႈထွမ်ႇ ၶႃႈလၢတ်ႈဢၼ်ၼၼ်ႉၼႆႉ တိုၼ်းတေလႆႈထွမ်ႇ။ သူၸဝ်ႈဢမ်ႇလႆႈထွမ်ႇၼႆ လုၵ်ႈၼွင်ႉပွင်ပၢႆ တိုၼ်းလႆႈထွမ်ႇ ဝႃႈႁဝ်းၸၢႆးလႅဝ်ၶမ်း သူႇယင်းလူင် လၢတ်ႈၵႂႃႇၼႆႉ သဵင်ၸႃႉပၢၵ်ႇၸၢင်ႈၸိူင်ႉၼႆၼႆႉ မၢၵ်ႇႁူဝ်ၸႂ်ဢမ်ႇၸႃႉ၊ မၢၵ်ႇႁူဝ်ၸႂ်ႁဝ်းၼႆႉ ၸႂ်လီဢေႃႈ။ ယုၵ်ႉယွင်ႈသူၸဝ်ႈ တင်းလၢႆမူႇလၢႆၸုမ်း သွင်မူႇသွင်ၸုမ်း သၢမ်မူႇသၢမ်ၸုမ်း။ လွင်ႈဢၼ်ဝႃႈ ႁဝ်းတေၵေႃႇတင်ႈတပ်ႉသိုၵ်းမႃး ႁႂ်ႈပေႃးလႆႈပဵၼ်ၸုမ်းၸုမ်း ပဵၼ်ၵေႃႉၵေႃႉၼႆႉ မၼ်းဢမ်ႇၸႂ်ႈငၢႆႈငၢႆႈၶႃႈလူးၼႆႉ ဝၼ်းဝၼ်းၼႆႉ ဢမ်ႇၸႂ်ႈငၢႆႈငၢႆႈၼႃႇ။ တႃႇတေၵေႃႇတင်ႈၶိုၼ်ႈမႃးလႆႈ တႃႇတေလဵင်ႉသၢႆတူဝ်သၢႆၸႂ်ၵၼ် လုၵ်ႈၼွင်ႉတပႄးပွင်ပၢႆၵၼ် ၵိူတ်ႇၶိုၼ်ႈမႃးလႆႈၼႆႉ ပေႃးႁဝ်းမႃးပဵၼ် ႁဝ်းတၢၼ်ႇတေပဵၼ်သိုၵ်း ပိူၼ်ႈႁွင်ႉဝႃႈ သိုၵ်းသူင်ၶရၢမ်း သိုၵ်းပၢင်တိုၵ်း ဢမ်ႇပဵၼ်တၢင်းပိူၼ်ႈ ဢမ်ႇပဵၼ်တၢင်းၸိူဝ်ႉၶိူဝ်းပိူၼ်ႈၼႃႇ။ ႁဝ်းမႃးပိုတ်ႇပၢင်တိုၵ်းသႂ်ႇၵၼ်သေဢမ်ႇၵႃး သမ်ႉၶေႃႈထီႉသွင် ၶေႃႈထီႉၼိုင်ႈ သမ်ႉမႃးပိုတ်ႇပၢင်တိုၵ်းသိုၵ်းၼမ်ႉလၢႆးၵၼ်သေဢမ်ႇၵႃး ၶေႃႈထီႉသၢမ် မႃးပိုတ်ႇပၢင်တိုၵ်းလိၵ်ႈလၢႆးၵၼ်သေဢမ်ႇၵႃး ၶေႃႈထီႉသီႇ မႃးပိုတ်ႇပၢႆးထၢၵ်ႈၸႂ်ၵၼ်သေဢမ်ႇၵႃးၼႆ ၸိူဝ်းၼႆႉ မၼ်းပဵၼ်လွင်ႈသုမ်းတင်းၼၼ်ႉၼႃႇ။ တႆးႁဝ်း မၼ်းတေဢဝ်လွင်ႈၼမ်ႉ ဢဝ်ၼွင်ၼမ်ႉတွၼ်းတီႈလႂ်မႃး ဢမ်ႇလႆႈႁဵတ်းၵၢၼ်သင်တၢင်းၼႃႈ မႃးပဵၼ်ပၢႆးထၢတ်ႈၸႂ်တိုၵ်းၵၼ်ယူႇ မႃးပဵၼ်ပၢႆးထၢတ်ႈၸႂ်ၼမ်ႉလၢႆးၵၼ်ယူႇၼႆႉ မႃးပဵၼ်ပၢႆးထၢတ်ႈၸီႉၵဝ်ပဵၼ်ၸႂ်တၢင်းၼႆႉ မႂ်းပဵၼ်ၸႂ်တၢင်းၼႆႉယူႇၼႆႉ ၸိူဝ်းၼႆႉၵေႃႈ ႁဝ်းပေႃးပဵၼ်လွင်ႈသုမ်းယဝ်ႉ။ သိုဝ်ႇဢွၼ်ႇလၢႆး တီႈဢွၵ်ႇမႃး ၵူႈသၢမ်သႅၼ်းပိူင်ၵူႈဝၼ်းၼႆႉ ဢဝ်တႄႉလႃႇမၢင်မဵဝ်း လႃႇပိူၼ်ႈယၢင်ႇလဵဝ် ၶႂ်ႈသွၼ်ၶႂ်ႈသင်ႇ ဢမ်ႇမေႃသင်ႇ ဢဝ်တင်းလႃႇ လႃႇလူၺ်ႈတေႃးသမေႃးႁ ၽႂ်သမ်ႉတေၶႂ်ႈထွမ်ႇဢဝ် ၵူၼ်းႁဝ်း ပေႃးလႃႇၵၼ်တင်းတေႃးသမေႃးႁၼႆႉ ဢမ်ႇၼၼ်ၵေႃႈ ၵႂၢမ်းတႆးဝႃႈဝႆႉဝႃႈ ၶေႃႈၸႂ်သဵင်ဢမ်ႇၸႂ်ႈၸိူဝ်းၼႆႉ ၵူၺ်းၵႃႈ ႁဝ်းၸၢႆးလႅဝ်ၶမ်း သူႇယင်းလူင်ၼႆႉ သဵင်ပဵၼ်ၸိူင်ႉၼႆ ဝၢင်းၶွင်ႉပၼ်ဢိတ်းၼိုင်ႈ။ ပိူၼ်ႈႁွင်ႉဝႃႈ သဵင်ၼႂ်းၽိမ်းဢႃႈ။ ပေႃးႁဝ်းၸၢႆးလႅဝ်ၶမ်း သူႇယင်းလူင် တၢၼ်ႈပဵၼ်သဵင်တႆးမၢဝ်း တၢၼ်ႈပဵၼ်သဵင်မိူင်းထုင်ႉမၢဝ်း တင်းမူတ်းၼႆႉ သူၸဝ်ႈသႅၼ်းထွမ်ႇဢမ်ႇဢွၵ်ႇဢႃႈ။ ဢၼ်ၼႆႉ ႁဝ်းသမ်ႉၶတ်းၸႂ်တၢၼ်ႈႁႂ်ႈပဵၼ် လၢတ်ႈႁႂ်ႈပဵၼ်သဵင် ပီႈၼွင်ႉၵူၼ်းတီႈၵူႈၶိူဝ်းၶိူဝ်း ႁႂ်ႈထွမ်ႇႁႂ်ႈလႆႈဢႃႈၼေႃႈ။ ႁဝ်းယင်းၶႂ်ႈႁၼ် ၽႂ်ၵေႃႈယင်းၶႂ်ႈႁၼ် ၽႂ်ၵေႃႈယင်းမုင်ႈမွင်းမႃး ဢၼ်တႆးႁဝ်းတေမႃးပဵၼ်ၵၼ်ယူႇ ယၢမ်းမိူဝ်ႈလဵဝ်ၼႆႉ ၽႂ်ၵေႃႈမုင်ႈမွင်းမႃး ႁႂ်ႈတႆးမႃးတိုၵ်းၵၼ်ၾၼ်းၵၼ်ၼႆႉ ၽႂ်မုင်ႈမွင်းမႃး ၵေႃႉလႂ်မုင်ႈမွင်း ၵူၼ်းတႆးဝၢၼ်ႈၼႂ်းမိူင်းၼႂ်း မုင်ႈမွင်းဝႃႈ ႁႂ်ႈတႆးတိုၵ်းၵၼ်ၾၼ်းၵၼ်ၼႆႉ မီးၽႂ်မုင်ႈမွင်းမႃးၶႃႈလေႃႈ။ လၢႆးသူၸဝ်ႈႁဵတ်းၸိူင်ႉၼႆၼႆႉ လုၵ်ႉသေလႄႈ ၵႂႃႇဝၼ်းတၢင်းမိူဝ်းၼႃႈ မၼ်းတေပဵၼ်ပိုၼ်းႁူၵ်းႁၢႆႉၸႃႉၵႂႃႇတိၵ်းတိၵ်း။ ႁဵတ်းႁႂ်ႈပေႃႈမႄႈၵူၼ်းမိူင်းယူႇယၢပ်ႇထႅင်ႈ။ ႁဵတ်းႁႂ်ႈပေႃႈမႄႈၵူၼ်းမိူင်းၼႆႉ ၵဝ်ႁၼ်မႂ်း မႂ်းႁၼ်ၵဝ်ၼႆႉ ၵဝ်ပဵၼ်ၵူၼ်းလမ် မႂ်းပဵၼ်ၵူၼ်းလႅင် မူတ်းဢႃႈ။ လုၵ်ႉသေလႄႈ ၵႂႃႇဝၼ်းတၢင်းမိူဝ်းၼႃႈၼႆႉၼႃႇ ႁူတႃလမ်ၼမ် ပီႈၼွင်ႉတႆးဢၼ်ႁဝ်းၼႆႉၼႃႇ လူဝ်ႇလႆႈတၢႆၶမ်ၼႂ်းဢွၵ်းလုၵ်ႈတိၼ်ၵႂၢႆးဢႃႈ မူတ်းဢႃႈ။ တေပဵၼ်ၵႂႃႇၸိူင်ႉၼႆမူတ်းၶႃႈယဝ်ႉ။ လုၵ်ႉသေလႄႈ ၵႂႃႇဝၼ်းတၢင်းမိူဝ်းၼႃႈ ၼႂ်းမိူင်းတႆးတႆးၼႆႉၵေႃႈ ၵူၺ်းၵုမ်ႇ ၵဝ်ယိပ်းၵွင်ႈ မႂ်းယိပ်းၵွင်ႈ၊ ၵဝ်ယိပ်းၵၢင်ႇ မႂ်းယိပ်းၵၢင်ႇ၊ ၵဝ်ယိပ်း မႂ်းယိပ်း၊ ၵဝ်ၸူႉ မႂ်းၸူႉ။ လူဝ်ႇပဵၼ်ၵူၼ်းၸူႉတုမ်ယိပ်းၵွင်ႈၵၢင်ႇၵႂႃႇမူတ်းဢႃႈ။ ၵမ်းၼႆႉ ပၢႆးႁႃၵိၼ်ႁႃယႅမ်ႉၵေႃႈဢမ်ႇမီး၊ ၵႃႉၶၢႆၵေႃႈဢမ်ႇပဵၼ်၊ ၵုမ်ႇၵူဝ်သုၵ်ႉၵူဝ်သိူဝ် ၵုမ်ႇၵူဝ်ၼူၼ်ႉၵူဝ်ၼီႈ တၢင်းၵႃႉၶၢႆသင်ၵေႃႈဢမ်ႇမီး။ လူဝ်ႇပဵၼ်ၵူၼ်းမိူၵ်ႈၵူၼ်းလိူင် လူဝ်ႇပဵၼ်ၵူၼ်းၸူၼ်ၵူၼ်းပူၼ်ႉဢႃႈ ၵွႆးၶႃႈ မိူင်းတႆးၼႆႉ။ ၵၢပ်ႈၵူႈပွၵ်ႈ မိူင်းတႆးႁဝ်းၼႆႉ ၵူၼ်းလၵ်ႉၵူၼ်းလွမ်ၵေႃႈဢမ်ႇမီး။ ပတူၼႃႈတူၵၢင်ႁိူၼ်းၸိူဝ်းၼႆႉ ပေႃးဢွၵ်ႇႁိူၼ်းၼႃႇၼႆႉ ႁဝ်းဢမ်ႇလူဝ်ႇလႆႈသႂ်ႇၵၢၵ်ႇသေႃးမၢၵ်ႇသေႃးဢီႈသင် ၵူႈပွၵ်ႈၼႆႉ။ ၵၢပ်ႈပၢၼ်ယၢမ်းမိူဝ်ႈလဵဝ်ၼႆႉ ပူၼ်ႉမႃး 10 ပီ 20 ပီၼႆႉ 20 ပီပူၼ်ႉမႃးၼႆႉၵွႆး 25 ပီဢႃႈ ႁဝ်းႁၼ်ၼႆႉ ၶၢဝ်းတၢင်း 25 ပီ 30 ပီပူၼ်ႉမႃးၼႆႉ ၵူၼ်းလၵ်ႉၵူၼ်းလွမ်ၵေႃႈ ၼမ်မႃး ၼမ်မႃး။ တင်ႈတႄႇမိူင်းတႆးပိုတ်ႇ ၵူၼ်းၵူႈၶိူဝ်းၶိူဝ်းၶဝ်ႈမႃးၼႆႉ ၵၢပ်ႈၵူႈပွၵ်ႈၼႆႉ မီးတႆးႁဝ်းၵူၺ်း ၼိုင်ႈၸႄႈဝဵင်းၼႆႉ ဢမ်ႇမီးၵူၼ်းၶိူဝ်းပိူၼ်ႈ တေမွၵ်ႇႁႃသိုဝ်ႈသိုဝ်ႈ။ ၼိုင်ႈၸႄႈဝဵင်းၼႂ်းမိူင်းတႆးၼႆႉၼႃႇ ဢမ်ႇမီးၵူၼ်းၶိူဝ်းပိူၼ်ႈ မႃးၸႅမ်ယူႇမႃးသင် ဢမ်ႇပေႃးမီး။ ယဝ်ႉ ပေႃးမီးၵူၼ်းလၢႆၶိူဝ်းၶဝ်ႈမႃးၼႆႉ ပၢၼ်ႇၸပ်းၵပျႃးၶဝ်ႈမႃးမူတ်းဢႃႈ ၵမ်းၼႆႉ ပဵၼ်ႁိုဝ်ၵမ်းၼႆႉ ၼႂ်းၼႃႈလိၼ်မိူင်းတႆးၼႆႉ ဝၢၼ်ႈၼွၵ်ႈၼႃးပၢင်ႇၵေႃႈ ၵူၼ်းလၵ်ႉၵူၼ်းလွမ်ၵေႃႈၼမ် ၵမ်းၼႆႉ ၵဝ်ၵူဝ်မႂ်း မႂ်းၵူဝ်ၵဝ် ၵူဝ်ၵူၼ်းလၵ်ႉၵူၼ်းလွမ်မႃးမူတ်း။ ၼႃႈတူပတူႁိူၼ်းၼႆႉ ၵူႈပွၵ်ႈႁႂ်ႈႁဝ်းၵေႃႈ ဢဝ်မႆႉၵၢင်ႈၵိူၼ်ႇသွတ်ႇဝႆႉၵူၺ်း ဢမ်ႇလူဝ်ႇၵူဝ်ၵူၼ်းႁၢႆႉၵူၼ်းမိူၵ်ႈသင်။ ဝူဝ်းၵႂၢႆးၵေႃႈ ပေႃးမၼ်းတေပွၵ်ႈမႃးႁိူၼ်းၼႆၵေႃႈ 4 မူင်းယဵၼ် 5 မူင်းယဵၼ် ဝူဝ်းၵႂၢႆးပွၵ်ႈမႃးၼႆၵေႃႈ သွတ်ႇဝႆႉပၼ်ၼႆ ပေႃးသွတ်ႇပတူၵိူၼ်ႇၼႆ ဝူဝ်းၵႂၢႆးၵေႃႈဢမ်ႇဢွၵ်ႇ။ ပေႃးပိုတ်ႇပတူၵိူၼ်ႇ ဝူဝ်းၵႂၢႆးၵေႃႈၶဝ်ႈၼႆ သတ်းၵေႃႈႁူႉ။ ၵၢပ်ႈၵူႈပွၵ်ႈၼႆႉ မိူင်းတႆးႁဝ်းၼႆႉ ၸဝ်ႈၼၢင်းၶိူဝ်းသႅၼ် ၶႂ်ႈလၢတ်ႈဝႆႉဝႃႈတႃႇသေႇ မိူင်းတႆးႁဝ်းၼႆႉၼႃႇ ၵၢပ်ႈၵူႈပွၵ်ႈၼႆႉ ဝူဝ်းၵႂၢႆးၵေႃႈမီးတၢင်းႁူႉ ၵူၼ်းၵေႃႈမီးတၢင်းႁူႉ။ ၵၢပ်ႈယၢမ်းမႂ်ႇမႃး ဝူဝ်းၵႂၢႆးၵေႃႈမီးဢႃႈ ၵမ်းၼႆႉ ယူႇမႃး ၵူၼ်းႁဝ်းၼႆႉ တေပဵၼ်ဝူဝ်းၵႂၢႆးပႅတ်ႈယဝ်ႉၼႃႇ ၵမ်းၼႆႉ။ ဝူဝ်းၵႂၢႆးၵေႃႈ ဢဝ်တူဝ်သူင်ႇၶၢႆသူင်ႇၼႂ်းမိူင်းၶႄႇ ဝၼ်းဝၼ်းၼႆႉ ပေႃးပဵၼ်လၢႆပၢၵ်ႇတူဝ် လၢႆႁဵင်တူဝ် မူတ်းဢႃႈ။ ဝူဝ်းၵႂၢႆးၵေႃႈမီးဢႃႈ ၵမ်းၼႆႉ။ ၵၢပ်ႈပၢၼ်ယၢမ်းၼႆႉ ၵမ်းၼႆႉ လူဝ်ႇလႆႈမီးၵူၼ်းၵႄႈ ၵမ်းၼႆႉ ဝူဝ်းၵႂၢႆးမီးဢႃႈ မီးၵူၼ်းၵႄႈ ၵမ်းၼႆႉ။ ထၢင်ႇဝႃႈတေႁူႉၵႂႃႇဝူဝ်းၵႂၢႆး ယူႇမႃး ဢဝ်ႁူႉၵႂႃႇဝူဝ်းၵႂၢႆးပႅတ်ႈထႅင်ႈဢေႃႈ ၵမ်းၼႆႉၼႃႇ။ ဢႃးလူဝ်း ၵွႆဢဝ်ယဝ်ႉ မိူင်းတႆးၼႆႉ တၢင်းမႆႈ ဝူဝ်းၵႂၢႆးႁၢႆဢႃႈ ၵူၼ်းမႃးတႅၼ်းဢေႃႈၼႃႇ ၵမ်းၼႆႉ။ ယူႇမႃး ၵူၼ်းပဵၼ်ဝူဝ်းၵႂၢႆးမူတ်းဢေႃႈယဝ်ႉ ၵမ်းၼႆႉ။ လွင်ႈၸိူဝ်းၼႆႉ ၸင်ႇဝႃႈ ၵၢပ်ႈမၼ်းပဵၼ် ၵၢမ်ႇမၼ်းလႅၵ်ႈလၢႆႈမႃးတိၵ်းတိၵ်း။ ႁိုဝ်လႅၵ်ႈလၢႆႈ ၵွပ်ႈပိူဝ်ႈႁဝ်းပိုတ်ႇဢႃႈ မၢၵ်ႇႁူဝ်ဢူၵ်းဢႃႈ ပိူၼ်ႈႁွင်ႉဝႃႈ မၢၵ်ႇႁူဝ်ဢူၵ်းတႆးႁဝ်းဢႃႈ ႁဝ်းၸႂ်ၵႂၢင်ႈဢႃႈ။ ၵွပ်ႈပိူဝ်ႈႁဝ်းၸႂ်ၵႂၢင်ႈ ႁဝ်းဢမ်ႇမေႃထတ်းဢႃႈ ႁဝ်းဢမ်ႇမေႃထတ်း ဢၼ်လႂ်ပဵၼ်ပိူၼ်ႈ ဢၼ်လႂ်ပဵၼ်ႁဝ်း ဢၼ်လႂ်ပဵၼ်သင်ၼႆႉ ဢမ်ႇထတ်းဢမ်ႇလႆႈဢဝ်ၼႃႇ။ ၵမ်းၼႆႉ ၵူႈဝၼ်းၼႆႉ မၼ်းၶဝ်ႈမႃးၼမ်ဢဝ်ၼႃႇ ၼႂ်းၼႃႈလိၼ်မိူင်းတႆး ပတ်းပိုၼ်ႉၼႆႉ ၵူႈတီႈတီႈၼႆႉၼႃႇ ပေႃႈၵႃႉမႄႈၶၢႆ ပဵၼ်ၶိူဝ်းပိူၼ်ႈမူတ်းဢဝ်ၼႃႇ ၵမ်းၼႆႉ။ ပေႃးႁဵတ်းတိုၵ်းႁႂ်ႈၼွၼ်းၼႃႈ သမ်ႉပဵၼ်တႆးဢႃႈ ၵမ်းၼႆႉ။ ၼႂ်းမူႇၸေႊၼမ်ႉၶမ်း တွၵ်ႇတူၺ်းလူး ၵမ်းၼႆႉ မိူဝ်ႈလဵဝ်ၼႆႉ ဝွတ်ႉသျွပ်ႉ ပိုတ်ႇလၢၼ်ႉသွမ်ႈသင်ႇၵေႇ လၢၼ်ႉမေႃႇတေႃႇသႆႇ ပဵၼ်ၽႂ် ပဵၼ်တႆးမီးမႃး ၵမ်းၼႆႉ ပဵၼ်ၶိူဝ်းပိူၼ်ႈမူတ်းဢႃႈ ၵမ်းၼႆႉ။ ပႆယၢၼ်ႇၵေႃႇသၢင်ႈ ပဵၼ်ၶိူဝ်းပိူၼ်ႈ၊ ဢိၼ်ႇၸိၼ်ႇၼီႇယႃႇ ပဵၼ်ပိူၼ်ႈ ၵမ်းၼႆႉ။ ပဵၼ်ပိူၼ်ႈပဵၼ်မူတ်းဢႃႈ ၵူႈဝၼ်းၼႃႇ။ ဢၼ်ၼႆႉ ႁဝ်းလၢတ်ႈၶႄႈဝႃႈ မူႇၸေႊၼမ်ႉၶမ်းၵူၺ်း လႃႈသဵဝ်ႈ တွင်ႇၸီႇ ၸိူဝ်းၼႆႉလူး ၵမ်းၼႆႉ။ မိူင်းတႆးပတ်းပိုၼ်ႉ ၵူႈၸႄႈဝဵင်းလူး တွၵ်ႇတူၺ်းလူး ၵမ်းၼႆႉ ဢိၼ်ႇၸိၼ်ႇၼီႇယႃႇပိူၼ်ႈ ပေႃးတဵမ်မိူင်းတႆးဢႃႈ မူတ်းဢႃႈ။ ႁဝ်းၵႂႃႇႁိမ်ယူႇႁိမ်ၵိၼ်ပိူၼ်ႈႁႃႉၼႆ တႆးၼႆႉ ပိူၼ်ႈမႃးႁိမ်ၵိၼ်ႁိမ်ယူႇ ၼႂ်းၼႃႈလိၼ်မိူင်းတႆးမူတ်းဢႃႈၼႃႇ။ ၵွပ်ႈပိူဝ်ႈတႆးၼႆႉ မၼ်းၸဵတ်ႉၵတ်းယဵၼ်ၼႃႇ။ ၵူၼ်းၼႃႈၵူႈၶိူဝ်းၶိူဝ်းၼႆႉ ၵူႈဝၼ်းၼႆႉၼႃႇ လိူဝ်သေဢင်းၵိတ်ႉပႆႇမႃးၵူၺ်းဢႃႈ ၵူႈဝၼ်းၼႆႉ ပေႃးၵႆႉၼႂ်းဢႃႇသီႇယၢၼ်ႇႁဝ်းၼႆႉ ၵူၼ်းၸၢဝ်းၶိူဝ်းၼႂ်းမိူင်းမၢၼ်ႈၼႆႉၼႃႇ မႃးတဵမ်မိူင်းတႆးမူတ်းဢႃႈ ၵမ်းၼႆႉ ၸပေႃးလူလႄႇၼႆႉ ဢမျႃးဢီးဝႆႉ ၵမ်းၼႆႉ။ ယႅၵ်ႈၼမ်ႉပဵၼ်တူဝ်မၼ်းလႄႈ ၵမ်းၼႆႉ ၵႃႈပျႃးၵေႃႈ ၼမ်ၼႃႇယဝ်ႉ ၵမ်းၼႆႉ။ ၸၢႆးပဵၼ်ပိူၼ်ႈ ယိင်းပဵၼ်ပိူၼ်ႈ ပိူၼ်ႈပဵၼ်ၸၢႆး ၸၢႆးပဵၼ်ယိင်း ၵမ်းၼႆႉ ၵႃႈပုင်ႇၵႃႈပျႃးၼႆႉ မျႃးဢီးဝႆႉ ၵမ်းၼႆႉ။ မၼ်းပဵၼ်ၸိူင်ႉၼႆ တႆးႁဝ်း ၵွပ်ႈပိူဝ်ႈႁဝ်းဢမ်ႇပေႉတူဝ် မိူဝ်ႈလႂ်မႃးၵေႃႈ ႁဝ်းဢမ်ႇပေႉတူဝ်။ ၶၢဝ်းတၢင်း 64 ပီမႃးၼႆႉ ႁဝ်းဢမ်ႇပေႉတူဝ်လႆႈသေပွၵ်ႈဢႃႈ။ ၵူၺ်းၵုမ်ႇႁွမ်ႁႅင်းတိၵ်းတိၵ်းဢႃႈ။ ႁွမ်ႁႅင်းဢႃႈ ယူႇဝႃႈ တႃႇတေႁႄႉၵင်ႈၽေးၶဵၼ်ဝႃႈ ယူႇယူႇမႃး ႁွမ်ႁႅင်းဢႃႈ တိုၵ်းၵၼ်ၾၼ်းၵၼ်ၶိုၼ်းဢႃႈ။ ဢႃးတူဝ်း လွင်ႈၸိူဝ်းၼႆႉ ၸမ်ၸႂ် ဢၼ်ၼႆႉ ၵူၼ်းမိူင်းၵေႃႈ ႁၼ်သူၸဝ်ႈယူႇၵူၺ်း။ တႄႉသူၸဝ်ႈ ၽႂ်ၽိတ်းၽႂ်ထုၵ်ႇ ဢၼ်ဝႃႈၼၼ်ႉ ထတ်းထွင်ဢဝ်ႁင်းၵူၺ်းသူၸဝ်ႈလႃႈ။ ၵူၼ်းမိူင်းဢမ်ႇၸၢင်ႈဝႃႈၼႃႇ ဢမ်ႇၸၢင်ႈဝႃႈႁင်းသူၸဝ်ႈဢႃႈ။ ပေႃးဝႃႈၵေႃႈ ဝႃႈၽၢႆႇၼိုင်ႈၵေႃႈ ၽၢႆႇၼႆႉၵေႃႈ ႁႃဝႃႈ ပဵၼ်ၸႂ်ၽၢႆႇၼူၼ်ႉၽၢႆႇၼႆႉ။ ၼႆႉ ၶႃႈလၢတ်ႈၵႂႃႇၼႆႉ ပဵၼ်ၵၢင်ဢႃႈၼႆႉ လၢတ်ႈၵႂႃႇၼႆႉၼႃႇ။ တၢင်းယုပ်ႈယွမ်းၶွင်ၼႂ်းမိူင်းတႆး တီႈပဵၼ်မႃးဢေႃႈၼႆႉ တီႈမၼ်းပဵၼ်ယူႇ ၵူႈမိူဝ်ႈၵူႈဝၼ်းၼႆႉၶႃႈၼႃႇ။ ၼမ်ႉတိၼ်ၼႂ်းမိုဝ်းၽႂ်ၼႆႉ ၵမ်းၼႆႉ ယူႇဝႃႈယူႇမႃး ႁဝ်းတေၼႄးသူၸဝ်ႈတင်းမူတ်းၵေႃႈ ဢမ်ႇလႆႈ။ လူဝ်ႇၼႄးပေႃႈမႄႈၵူၼ်းမိူင်းၽွင်ႈၼိုင်ႈ ၵမ်းၼႆႉ ၵူၼ်းပေႃႈမႄႈၵူၼ်းမိူင်းၵေႃႈ ၸိူင်ႉၼင်ႇၼၼ်ဢႃႈ၊ ပႃႇတီႇတႆးၵေႃႈ ၸိူင်ႉၼင်ႇၼႆဢႃႈ၊ ၵူၼ်းၵဝ်ၵူၼ်းမႂ်းဢႃႈ၊ တင်ႉသိုၵ်းတင်ႉသိူဝ်မႃးၵေႃႈ ၸုမ်းၵဝ်ၸုမ်းမႂ်းဢႃႈ၊ ယူႇၼႂ်းဝၢၼ်ႈယၢၼ်ပိူၼ်ႈမိူင်းပိူၼ်ႈၵေႃႈ ႁဵတ်းၼၼ်ဢႃႈ။